မႂ်ႇသုင်ၶႃႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ဝၼ်းၶရိတ်ႉသမၢတ်ႉ လမ်ႇလွင်ႈတႃႇၽႂ် ႁိူင်းမႃးၵွပ်ႈသင် ၼႆၼၼ်ႉၶႃႈဢေႃႈ။ ပေႃးထိုင် သႅပ်ႇထႅမ်ႇပႃႇ ဝၼ်းထီႉ 25 ၼႆႉ ၵူႈပီပီ ၵူၼ်းလၢႆၸိုင်ႈမိူင်း တေဢွၼ်ၵၼ် ႁူမ်ၸူမ်းၸွမ်း ဝၼ်းမၢႆတွင်းၶရိတ်ႉသမၢတ်ႉ။ ၾိင်ႈဢၼ်ၼႆႉ တူဝ်ႈထိုင်လုမ်ႈၾႃႉယဝ်ႉလႄႈ မိူင်းတႆးၵေႃႈ ႁိုဝ်တေလွတ်ႈၾိင်ႈဢၼ်ၼႆႉ။ ၵမ်ႈၼမ် ႁပ်ႉႁူႉဝႃႈ မၼ်းပဵၼ်ၾိင်ႈသႃႇသၼႃႇၶရိတ်ႉ ဝႃႈၼႆၵူၺ်း။ ထိုင်ၵၢပ်ႈပၢၼ်မႂ်ႇၼႆႉတႄႉ ဢမ်ႇလိူၵ်ႈၽႃႇသႃႇလႄႈၸၢဝ်းၶိူဝ်း ဢွၼ်ၵၼ်ႁပ်ႉဢဝ်ၾိင်ႈဢၼ်ၼႆႉ ပဵၼ်ဝၼ်းလိုဝ်ႈ ႁိုဝ်ဢမ်ႇၼၼ် ဝႆႉပဵၼ်ဝၼ်းမၢႆတွင်းယူႇဝၼ်းၼိုင်ႈ။ ၾိင်ႈဢၼ်ၼႆႉ မၼ်းႁိူင်းမႃးလႆႈၸိူင်ႉႁိုဝ် ၵွပ်ႈသင်လႄႈမီးမႃးၼႆ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶရိတ်ႉသမၢတ်ႉၼႆႉ လုၵ်ႉမႃးတီႈၶေႃႈၵႂၢမ်းဢင်းၵိတ်ႉပၢၼ်ၵဝ်ႇ ဢၼ်ဝႃႈ ၶရိတ်ႉသမၢတ်ႉ ပွင်ႇဝႃႈ ပူႇၸေႃႇၼပ်ႉယမ်ၽြႃးၶရိတ်ႉၼႆယူႇ။ ပေႃးၸမ်ထိုင်ဝၼ်းၶရိတ်ႉသမၢတ်ႉလႄႈသင် ထိုင်ယဝ်ႉလႄႈသင် ၸိူဝ်းၼပ်ႉထိုဝ်ၶဝ် တေဢွၼ်ၵၼ်တွင်ႈတၵ်ႉၵၼ်ဝႃႈ Merry Christmas။ ပေႃးယူႇတီႈၸဵင်ႇသႃႇသၼႃႇၶရိတ်ႉသေလၢတ်ႈတႄႉ ဝၼ်းၼႆႉ ဢမ်ႇၸႂ်ႈဝၼ်းဢၼ်တေလႆႈၵျေႃႇလႆႈမူၼ်ႈၵူၺ်း၊ ဢမ်ႇၸႂ်ႈဝၼ်းဢၼ်တေလႆႈယူႇမဝ်ၵိၼ်မၢင်။ မၼ်းပဵၼ်ဝၼ်းဢၼ်ၽြႃးၸဝ်ႈယေႇသု ၵိူတ်ႇဢွၵ်ႇမႃး တႃႇၶျွတ်ႈဢဝ်ၵူၼ်းမိူင်းၶူင်းၵၢင် လွတ်ႈတၢင်းတုၵ်ႉၶၶၢၼ်ၸႂ်လူင်ၼႆႉၼႆယူႇ။ ၸွမ်းၼင်ႇၵူၼ်းသိုပ်ႇၵူၼ်း ၵႂၢမ်းသိုပ်ႇၵႂၢမ်း လၢတ်ႈၵၼ်မႃးတႄႉ မိူဝ်ႈပူၼ်ႉမႃး 2000 ပီၼၼ်ႉ ၽြႃးၸဝ်ႈဢၼ်ယူႇမိူင်းၵၢင်ႁၢဝ်ၼၼ်ႉ ဝူၼ်ႉၶွပ်ႈတႃႇၵႄႇၶျွတ်ႈဢဝ်ၵူၼ်းၼႂ်းလူၵ်ႈၼႆႉၼႆသေ ၸင်ႇဢဝ်လုၵ်ႈၸၢႆးမၼ်းၸဝ်ႈ သူင်ႇလူင်းမႃးတႄႇသၼ်ႇထႄႇၼႂ်းမိူင်းၵူၼ်း။ ၸင်ႇၼၼ်လႄႈ ၽြႃးဢၼ်ႁပ်ႉတူဝ်ၸဝ်ႈၵဝ်ႇဝႃႈပဵၼ် ဢႅၼ်ႇထႃႇၼေႇၵွတ်ႉ ဢၼ်ၾၢႆႇမၢၼ်ႈႁွင်ႉဝႃႈ ထႃႇဝရႃႉၽယႃး ဢၼ်မီးၼိူဝ်ၵၢင်ႁၢဝ်ၼၼ်ႉ ၸင်ႇသူင်ႇႁႂ်ႈလုၵ်ႈၸၢႆးမၼ်းလူင်းမႃးတႄႇသၼ်ႇထႄႇ ၼႂ်းတွင်ႉၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်မႃႇရီႇ။ ၼၢင်းမႃႇရီႇၼၼ်ႉ ၸင်ႇၵိူတ်ႇဢွၵ်ႇမႃးလုၵ်ႈၸၢႆးၵေႃႉၼိုင်ႈ တီႈၼႂ်းၶွၵ်ႈဝူဝ်းၶွင်ၸဝ်ႈႁူင်းႁႅမ်းလဵၵ်ႉလဵၵ်ႉဢွၼ်ႇတီႈၼိုင်ႈ ၼႂ်းမိူင်းပႅတ်ႉလႄႇႁႅမ်ႇ ၼႂ်းၸိုင်ႈမိူင်းဢိသရေး။ လုၵ်ႈၸၢႆးမၼ်းၼၼ်ႉ ၸင်ႇတင်ႈၸိုဝ်ႈႁွင်ႉဝႃႈ ၵျီးသတ်ႉၶရိတ်ႉ ဢၼ်ၵူၼ်းမၢၼ်ႈဢၢၼ်ႇဢွၵ်ႇသဵင်ဝႃႈ ယေႇသု မီးတီႈပွင်ႇဝႃႈ ၽူႈၸွႆႈလွတ်ႈပူၼ်ႉၼႆယူႇ။ မိူဝ်ႈဢႃႇယုၸဝ်ႈၵျီးသတ်ႉၶရိတ်ႉၼႆႉ ထူၼ်ႈထိုင် 30 ပီယဝ်ႉၼၼ်ႉ မၼ်းၸဝ်ႈတႄႇဢဝ်ၶေႃႈသင်ႇသွၼ်ဢွၼ်လီမႅင်ႇယိုၼ်ႈပၼ်ၵူၼ်းၼမ်။ ၽွင်းၼၼ်ႉ ၵျီးသတ်ႉၶရိတ်ႉ ယူတ်းယႃတူဝ်ပၼ်ၵူၼ်းပဵၼ်ၵူႈၸိူဝ်ႉၸိူဝ်ႉ ၵႄႈလိတ်ႈပၼ်ႁႃၼႂ်းၵႄႈၵူၼ်းတေႃႇၵူၼ်း ၸုမ်းတေႃႇၸုမ်းၸိူဝ်းၼႆႉ ႁဵတ်းႁႂ်ႈၵူၼ်းတင်းၼမ်တင်းလၢႆ လႆႈၸႂ်ပၵ်းၸႂ်ၼိူဝ်မၼ်းၸဝ်ႈမႃး။ လွင်ႈတၢင်းမၼ်းၸဝ်ႈၼႆႉ ထိုင်ႁူၶုၼ်ၽွင်းငမ်းဝၢၼ်ႈမိူင်းၼၼ်ႉလႄႈ သိုၵ်းႁၢၼ်ရူဝ်ႇမၢၼ်ႇၶဝ်။ လိူဝ်ၼၼ်ႉ ၸၢဝ်းၵျူးၸုမ်းၼိုင်ႈၵေႃႈ ဢမ်ႇထုၵ်ႇၸႂ် ၼိူဝ်ၶေႃႈသင်ႇသွၼ်ၸဝ်ႈယေႇသု ၸင်ႇဢွၼ်ၵၼ်ဝၢင်းၽႅၼ်ႁႃလၢႆးယႃႉၵဝ်းၸဝ်ႈယေႇသုၶိူဝ်းယဝ်ႉ။ ၵမ်းလိုၼ်းၵေႃႈ တဵၵ်းႁႃတၢင်းၽိတ်းၸဝ်ႈယေႇသုသေ တီႉၺွပ်းဢဝ်ၸဝ်ႈယေႇသုၼၼ်ႉ ဢဝ်ၸိူၵ်ႈမတ်ႉသေဢမ်ႇၵႃး ဢဝ်လဵၵ်းတွၵ်ႇၵိုၵ်းလၵ်းသဝ်ဝႃးမိုဝ်းၼၼ်ႉ။ ၸဝ်ႈယေႇသုၵေႃႈ ပွႆႇႁႂ်ႈၶဝ်တီႉၺွပ်းဢဝ်လီလီလူၺ်ႈ ဢမ်ႇထဵင်ဢမ်ႇလႃႇ။ ၵွပ်ႈၶႂ်ႈၼႄဝႃႈ မၼ်းၸဝ်ႈႁၼ်ထိုင်ၵၢင်ၸႂ်ၵူၼ်းၵူႈၵေႃႉ တႃႇၵႅတ်ႇၵင်ႈ တႃႇႁပ်ႉၶၢမ်ႇဢဝ်တၢင်းၽိတ်းၵူၼ်းမိူင်းၼႆၼၼ်ႉယူႇ။ ၼုမ်ႇၸၢႆးဢၼ်ၼပ်ႉယမ်သႃႇသၼႃႇၶရိတ်ႉၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢိင်ၼိူဝ်ၸဝ်ႈယေႇသု ဝႆႉၵူၼ်းတင်းၼမ်လမ်ႇလွင်ႈသေ ႁပ်ႉၶၢမ်ႇဢဝ်တၢင်းၽိတ်းပၼ်လႄႈ ၵူၼ်းၵၢပ်ႈပၢၼ်မႂ်ႇၼႆႉၵေႃႈ ၸင်ႇယုမ်ႇယမ်ၼိူဝ်ၸဝ်ႈယေႇသု တိုၼ်းယုမ်ႇဝႆႉဝႃႈ ၸဝ်ႈယေႇသုတေမႃးလၢင်ႉပၼ်တၢင်းၽိတ်းဢၼ်မီးဝႆႉ။ သင်ဝႃႈႁပ်ႉဢဝ်ၶေႃႈသင်ႇသွၼ်ၸဝ်ႈယေႇသုၶဝ်ႈမႃးၼႂ်းၸႂ် သင်ဝႃႈၶဝ်ႁပ်ႉၼပ်ႉထိုဝ်ၼိူဝ်သႃႇသၼႃႇၶရိတ်ႉယဝ်ႉ ၵႃႈမီးတၢင်းၽိတ်းဝႆႉၸိူဝ်းၼၼ်ႉ ၸဝ်ႈယေႇသုတေမႃးၵႄႇၶျွတ်ႈဢဝ် တေပူၼ်ႉလွတ်ႈလႆႈတၢင်းၽိတ်းၸိူဝ်းၼၼ်ႉမူတ်းသဵင်ႈ။ ၸင်ႇၼၼ်လႄႈ ဝႆႉဝၼ်းၶရိတ်ႉသမၢတ်ႉၼႆႉလမ်ႇလွင်ႈဝႃႈၼႆ။ ၸွမ်းၼင်ႇၵႂၢမ်းသိုပ်ႇၵႂၢမ်းလႄႈသင် ၼႂ်းပပ်ႉပိုၼ်းၵႅပ်ႈလၢႆဢၼ်လႄႈသင် ဝႃႈဝႆႉတႄႉ ဝၼ်းထီႉ 25 တီႇသႅမ်ႇပႃႇၼႆႉ ပဵၼ်ဝၼ်းၸၢဝ်းရူဝ်းမၼ်းၶဝ် လူႇဝႆႈၽီၵၢင်ဝၼ်း။ ၵူၺ်းၵႃႈ ၸၢဝ်းရူဝ်းမၼ်းၶဝ် ၶဝ်ၼပ်ႉယမ်ၸဝ်ႈယေႇသုမႃးလွႆးလွႆးသေ ၸင်ႇဢဝ်ဝၼ်းဢၼ်ၼႆႉ မၵ်းမၼ်ႈပဵၼ်ဝၼ်းဢၼ်ၸဝ်ႈယေႇသုၵိူတ်ႇဢွၵ်ႇၼႆၵေႃႈဝႃႈဝႆႉ။ ၸင်ႇၼၼ်လႄႈ ပေႃးထိုင်မႃးဝၼ်းထီႉ 25 လိူၼ်တီႇသႅမ်ႇပႃႇ ၵူႈပီပီၸိုင် ၸင်ႇမီးပၢင်ႁူမ်ၸူမ်း ပၢင်မူၼ်ႈသိူဝ်းၸွမ်းဝၼ်းၵိူတ်ႇၸဝ်ႈယေႇသု ႁိုဝ်ဢမ်ႇၼၼ် ဝၼ်းၶရိတ်ႉသမၢတ်ႉမႃးတႄႇၸဵမ်မိူဝ်ႈပီၶရိတ်ႉ 336 ၼၼ်ႉမႃး။ မၢင်ၸိူဝ်းၵေႃႈဝႃႈ ၸဝ်ႈယေႇသုဢမ်ႇလႆႈၵိူတ်ႇၶၢဝ်းၵတ်းၼႆသေ မိူဝ်ႈဢွၼ်တၢင်း ဝၼ်းၵိူတ်ႇၸဝ်ႈယေႇသုၼႆႉ ၸတ်းၼႂ်းလိူၼ်မေႇၵေႃႈယၢမ်ႈမီးမႃး။ ဝၢႆးၼၼ်ႉ ၸင်ႇၶၢႆႉမႃးပဵၼ်ၼႂ်းလိူၼ်ဢေႇပရႄႇ ယဝ်ႉၵေႃႈၶၢႆႉမႃးပဵၼ်ၼႂ်းလိူၼ်ၸၼ်ႇဝႃႇရီႇ ၵမ်းလိုၼ်းသုတ်းၶၢႆႉမႃးပဵၼ်ၼႂ်းလုၵ်ႈလိူၼ်တီႇသႅမ်ႇပႃႇ။ ဝၢႆးသေၸဝ်ႈယေႇသုလူႉသဵင်ႈသေ ၶၢဝ်းတၢင်း 300 ပီၼၼ်ႉ မီးလွင်ႈလႅၵ်ႈလၢႆႈဝၼ်းမၼ်းမႃးၶိုၼ်းယဝ်ႉ။ ပိုၼ်းၸဝ်ႈယေႇသု ပိုၼ်းၶရိတ်ႉသမၢတ်ႉၼႆႉ မီးပပ်ႉပိုၼ်းမၼ်းလၢႆပပ်ႉလၢႆၵျၢမ်း ၸွတ်ႇတူဝ်ႈလၢႆဝၢၼ်ႈလၢႆမိူင်းလၢႆၸၢဝ်းၶိူဝ်း။ မၢင်ပွတ်းမၢင်တွၼ်ႈၵေႃႈ တေမီးလွင်ႈပိူင်ႈႁွႆႈၵၼ်ဢိတ်းဢီႈ။ ၵူၺ်းၵႃႈ ဢၼ်လၢတ်ႈလႆႈတဵမ်ပၢၵ်ႇတႄႉ ဝၼ်းၼႆႉ ပဵၼ်ဝၼ်းဢၼ်ၸဝ်ႈသႃႇသၼႃႇၶရိတ်ႉၶဝ် တႄႇဢွၼ်ၼမ်းၸတ်းမႃးဢွၼ်တၢင်းလႄႈ ပဵၼ်ၾိင်ႈဢၼ်ႁိူဝ်ႈႁိူင်းၼႂ်းလုမ်ႈၾႃႉၼႆႉဢၼ်ၼိုင်ႈ။ ၵွၼ်ႇပႆႇထိုင်ဝၼ်းၶရိတ်ႉသမၢတ်ႉၼႆႉ တေလႆႈႁၼ်ၸၢဝ်းၶရိတ်ႉၶဝ် ႁၢင်ႈႁႅၼ်းတူဝ်တၼ်းပႂ်ႉထႃႈ ၸဵမ်ဢဝ်တီႈယူႇတၼ်းသဝ်းၸိူဝ်းၼႆႉ တေဢဝ်တူၼ်ႈဢဝ်မႂ်မႃးႁၢင်ႈၶိူင်ႈဝႆႉ ႁႂ်ႈလီတူၺ်းလီလွမ်။ တေတႆႈၾႆးလၢႆသီသေ ၼႄတၢင်းႁၢင်ႈလီ ႁၢင်ႈၶိူင်ႈသင်သေဢမ်ႇဝႃႈ သီဢၼ်ၵႆႉပႃးတႃႇသေႇတႄႉ ပဵၼ်သီၶဵဝ် သီလႅင် သီၶၢဝ် သီလိူင်ၶမ်း။ သီၶဵဝ်ၼၼ်ႉ ပဵၼ်ပိူင်ၾၢင်တူၼ်ႈမႆႉလၢႆသႅၼ်းလႄႈ ပဵၼ်သီဢၼ်မီးတီႈပွင်ႇဝႃႈ မီးတၢင်းမုင်ႈမွင်း လႄႈ သိုပ်ႇပၼ်သၢႆၸႂ်ၼႆယဝ်ႉ။ သီလႅင်သမ်ႉ ပဵၼ်သီမၢၵ်ႇမႆႉသႅၼ်းၼိုင်ႈ ဢၼ်ႁွင်ႉႁွၼ်ႇလီႇ ပဵၼ်သီဢၼ်ၼႄပိူင်ၾၢင်လိူတ်ႈၸဝ်ႈယေႇသု ဢၼ်တေမႃးလၢင်ႉပႅတ်ႈတၢင်းၽိတ်းလူင်ၵူၼ်းၵူႈၵေႃႉ။ ၸင်ႇၼၼ်လႄႈ သီလႅင်ၼၼ်ႉ မၢႆထိုင်ပဵၼ်တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဝႃႈၼႆယူႇ။ သီၶၢဝ်သမ်ႉ တေပဵၼ်သီမူၺ်ၽွင် ၵွပ်ႈဝႃႈမိူင်းဢၼ်ယေႇသုၵိူတ်ႇၼၼ်ႉ ပဵၼ်မိူင်းၵတ်း မူၺ်ၽွင်တူၵ်းၼမ်။ သီဢၼ်ၼႆႉၵူၺ်းၼင်ႇၵဝ်ႇ ၵူၼ်းပၢၼ်ၼႆႉ ဢဝ်မႃးၼႄပိူင်ၾၢင်လွင်ႈမူတ်းသႂ်ၸဝ်ႈယေႇသုၼႆထႅင်ႈ။ သီလိူင်ၶမ်းၼၼ်ႉသမ်ႉ ၼႄၵႃႈၶၼ်ၸဝ်ႈယေႇသု ၼႄလွင်ႈယိင်ႈယႂ်ႇၸဝ်ႈယေႇသု ဝႃႈၼႆဝႆႉ။ ၸင်ႇၼၼ်လႄႈ ၵႂႃႇတၢင်းလႂ်ၵေႃႈ ပေႃးမီးႁိူၼ်းၸၢဝ်းၶရိတ်ႉၼႆၸိုင် တေလႆႈႁၼ်တၢင်းႁၢင်ႈလီၸေးသီၸိူဝ်းၼႆႉ။ ၶၢဝ်းၶရိတ်ႉသမၢတ်ႉၼႆႉ ၵူၼ်းႁူမ်ႈႁိူၼ်းလဵဝ်ၵၼ်ၵေႃႈ သင်ဝႃႈမီးတီႈၵႆၼႆ တေဢွၼ်ၵၼ်ပွၵ်ႈႁူပ်ႉႁၼ်ၼႃႈၵၼ် ၵိၼ်ၶဝ်ႈႁူမ်ႈမူႇၵၼ် ပိုတ်ႇဢူၵ်းပိုတ်ႇၸႂ်ၼႄၵၼ် ႁၵ်ႉႁွမ်ၵၼ် ပၼ်လွင်ႈဢုၼ်ႇၸႂ်ၵၼ်ၸိူဝ်းၼႆႉ။ ၵူၼ်းယူႇႁိမ်းၸမ်ၵၼ်ၵေႃႈ တေၶဝ်ႈဢွၵ်ႇၵၼ် ၽၢၵ်ႇတွၼ်ႈၶူဝ်းမၢႆတွင်းၵၼ်။ မၢင်တီႈၵေႃႈ တင်ႈၸႂ်ႁဵတ်းဝႆႉတီႈလဵၼ်ႈလုၵ်ႈဢွၼ်ႇႁိူၼ်းၽႂ်မၼ်းဝႆႉ။ ပေႃးထိုင်ဝၼ်းၼၼ်ႉမႃး ပၼ်ၶႂၢင်ႉႁႂ်ႈလုၵ်ႈဢွၼ်ႇႁိမ်းႁွမ်းၼၼ်ႉ မႃးလဵၼ်ႈၵေႃႉၵၼ် မူၼ်ႈၵၼ်ၸိူဝ်းၼႆႉ။ ၼႂ်းပၢင်ၶရိတ်ႉသမၢတ်ႉၼႆႉ တေလႆႈႁၼ်ပႃးႁၢင်ႈလူၼ်ႉၵူၼ်းထဝ်ႈၼူတ်ႇၶၢဝ်ၵေႃႉၼိုင်ႈ။ ၵူၼ်းၵေႃႉၼႆႉ ၼႂ်းပိုၼ်းတႄႉ မၼ်းမီးၸိုဝ်ႈဝႃႈ ၸၼ်ႇတႃႇၵလေႃႇ မိူဝ်ႈပၢၼ်ရူမ်း ဢၼ်ၽၢႆႇမၢၼ်ႈႁွင်ႉဝႃႈ ယေႃးမႃႉၶရိတ်ႉ။ မၼ်းၸဝ်ႈၼႆႉ မိူဝ်ႈမၼ်းတိုၵ်ႉမီးသၢႆၸႂ် မၼ်းတေႁၢင်ႈႁႅၼ်းၶူဝ်းတွၼ်ႈပၼ်လုၵ်ႈဢွၼ်ႇ ၽွင်းၶရိတ်ႉသမၢတ်ႉ။ မၼ်းၸဝ်ႈပဵၼ်ၸဝ်ႈၼႄတြႃး ႁိုဝ်ၼၼ် မိူၼ်ၸဝ်ႈၶရိတ်ႉၵေႃႉၼိုင်ႈ။ လွင်ႈႁဵတ်းသၢင်ႈမၼ်း ပၼ်တၢင်းဢုၼ်ႇၸႂ်ၵူၼ်းလႆႈလႄႈ ၸင်ႇဢွၼ်ၵၼ်ႁဵတ်းၸွမ်းထိုင်ႁၢၼ်ႉၼႆႉဝႃႈၼႆ။ ၾိင်ႈယုမ်ႇယမ်ၶိူဝ်းၵူၼ်းတီႈၼိုင်ႈလႄႈတီႈၼိုင်ႈ ၶၢဝ်းၼိုင်ႈလႄႈၶၢဝ်းၼိုင်ႈ ဢမ်ႇမိူၼ်ၵၼ်။ လွင်ႈႁဵတ်းသၢင်ႈတူင်ႉၼိုင်ၵူၼ်းၶိူဝ်းလႂ်ၶိူဝ်းၼၼ်ႉၵေႃႈ ဢမ်ႇမိူၼ်ၵၼ်။ ၵူၺ်းၵႃႈ လူဝ်ႇႁူႉႁၼ်ဝႃႈ ႁဝ်းပဵၼ်ၶိူဝ်းၵူၼ်းၼႂ်းလုမ်ႈၾႃႉၼင်ႇၵၼ်၊ လူဝ်ႇပဵၼ်ပၢႆႇၼပ်ႉယမ်ၵၼ်။ ၵွပ်ႈၼၼ် ၸဵမ်ၾိင်ႈပိူၼ်ႈၾိင်ႈႁဝ်း ႁႂ်ႈမေႃဝႆႉၵႃႈၶၼ်။ ပေႃးၶႂ်ႈႁႂ်ႈပိူၼ်ႈဝႆႉၵႃႈၶၼ်ၾိင်ႈႁဝ်း ႁဝ်းၵေႃႈလူဝ်ႇမေႃဝႆႉၵႃႈၶၼ်ၾိင်ႈပိူၼ်ႈၼႆ ဢႃႇၸၢၼ်ႇၶိုၼ်းသႂ်ၸႂ်ယဵၼ် လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။